ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 3 လိူၼ် 3 ပီ 2025 လိူၼ် 4 မႂ်ႇၶိုၼ်ႈမႃး ဝႃႇရ 5 ၶမ်ႈ ၼႂ်းပၢင်သၢင်ႈတိုဝ်းၵမ်တြႃး ၼတ်ႉတဝိပသ်သၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈၼိုင်ႈ တီႈထမ်ႈပွင်ႇဝၢၼ်ႈၼႃးယိူင်း တူၼ်ႈၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပသ်သၼႃႇၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်ၼႆ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼ်းဢေႃႈ ဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇရု ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းတေႃႇဝေႇလႃႇၵႄႈ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသေဢဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇဢေႃႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်း ၸီႉသင်ႇလႆႈၼႆ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ ဢမ်ႇၶႂ်ႈပွင်းၵေႃႈပွင်းယူႇ ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ ၶဝ်ႈယဝ်ႉၼႆ ပေႃးမၼ်းဢမ်ႇဢွၵ်ႇၶိုၼ်းၵေႃႈ ႁူႉဝႃႈတေတၢႆ၊ ဢွၵ်ႇယဝ်ႉဢမ်ႇၶဝ်ႈၶိုၼ်းၼႆၵေႃႈ ႁူႉဝႃႈတေတၢႆ၊ ပွင်းယဝ်ႉၼႆ မၼ်းဢမ်ႇဝႅပ်ႈၶိုၼ်းၼႆၵေႃႈတၢႆ၊ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈၼႆ တၢင်းလင်ပူၼ်ႉမႃးၵေႃႈပဵၼ်ၼၼ်ၼႃႇ၊ တၢင်းၼႃႈၼႆႉၵေႃႈ သမ်ႉတေပဵၼ်ၼၼ်ၼႃႇ။ တၢင်းၼႃႈတႄႉ ႁူႉဝႃႈ တိုၼ်းတေတၢႆမၼ်းမၼ်း။ တွင်းလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼႆႉ ႁဝ်းယင်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ၸွင်ႇဝႃႈ မၼ်းမီးဢၼ်လႂ်ၽွင်ႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆ ၸွင်ႇဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႃႇၼႆ မၼ်းပဵၼ်ဢၼတ်ႉတ။ ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငိၼ်းယူႇယၢပ်ႇၶိုၼ်း ၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉၼႆၵေႃႈ ယွၼ်ႉပိူဝ်ႈသင်လႃႇဢေႃႈ၊ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၸိူၵ်ႈဢၼ်ပျေႃႇမူၼ်ႈသိူဝ်းၼႆႉ မၼ်းသမ်ႉၵူဝ်တုၵ်ႉၶ မိူၼ်ၼင်ႇၼမ်ႉၼႆႉ လႆလွင်ႈၸွမ်းၼမ်ႉ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇ။ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းသုၶ။ ၵွပ်ႈပိူဝ်ႈတုၵ်ႉၶဢၼ်ဝႃႈၼၼ်ႉ တေဢမ်ႇပၢႆႈပူၼ်ႉလႆႈၼင်ႇၵဝ်ႇ။ မိူၼ်ၼင်ႇငဝ်းလႆႈလႅၼ်ႈၸွမ်းၵူၼ်ႈႁဝ်းဢႃႈ ၵႂႃႇတီႈလႂ်ၵေႃႈ တိုၼ်းဢမ်ႇပူၼ်ႉမၼ်းလႆႈ။ တႄႇဝႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ ပေႃးႁဝ်းဢမ်ႇၸၢင်ႈလုၵ်ႉၸၢင်ႈၼိုင်ႈ ၸၢင်ႈၽိုၼ်ႉၸၢင်ႈတူင်ႉ တၢႆၼွၼ်းငၢႆၵိၼ်ၼမ်ႉမႃးၼႆၸိုင် ႁဝ်းတေဢမ်ႇမေႃဝႆႉဝၢင်းၸႂ်။ ၵွပ်ႈပိူဝ်ႈၼၼ်လႄႈ ႁဝ်းလႆႈမႃးၽိုၵ်း တႃႇတေမေႃဝႆႉဝၢင်းၸႂ် မိူၼ်ႁဝ်းၶၢဝ်းယၢမ်းဢၼ်သၢင်ႇထုၵ်ႇ ၵူၼ်းႁဝ်းၼႆႉ မၼ်းမီးယူႇသၢမ်သႅၼ်းၼႃႇ၊ ပထမဢယွႆႇ၊ တုတိယဢယွႆႇ၊ တတိယဢယွႆႇ။ ၼႂ်းပထမဢယွႆႇၼႆႉ တင်ႈတႄႇဢၼ်ႁဝ်းဢဝ်ၵႂၢမ်းမႃး တေႃႇထိုင်ဢသၢၵ်ႈ 25 ၼႆႉ သင်ဝႃႈ ၶႂ်ႈႁဵၼ်းႁူႉဢဝ်လွင်ႈတၢင်းပိင်ႇၺႃႇ တၢင်းႁူႉတၢင်းမေႃလႄႈသင်၊ ႁဵၼ်းႁူႉဢဝ်လွင်ႈၵႂၢမ်းသင်ႇၵႂၢမ်းသွၼ်လႄႈသင် ဢမ်ႇဝႃႈလွင်ႈပရိယတ်ႉလႄႈပတိပတ်ႉၼၼ်ႉၼႆၵေႃႈ ပဵၼ်လွင်ႈတၢင်းႁၢမ်ႈႁဵၼ်းဢဝ်မူတ်းမူတ်းသဵင်ႈသဵင်ႈၼင်ႇၵဝ်ႇ။ မိူၼ်ၼင်ႇႁဝ်း တႃႇတေႁူႉၵႂၢမ်းတေႃႇထိုင်ဢသၢၵ်ႈတဵမ် 25 ၼၼ်ႉၼႆၵေႃႈ မိူၼ်ႁဝ်းလႆႈမႃးၸၢင်ႈမႃးတိုဝ်းမႃးၵမ်ၼႆၵေႃႈ ပွင်ႇႁဝ်းလႆႈႁဵၼ်းႁူႉဢဝ် လွင်ႈလၢႆးၸၢင်ႈတိုဝ်းၵမ် ၵၢၼ်သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ယိူင်းဢၢၼ်းပုတ်ႉထၽြႃးပဵၼ်ၸဝ်ႈၵူႈသူသူၼၼ်ႉ ၵွပ်ႈပိူဝ်ႈ ၶႂ်ႈဝႆႉၼႂ်းသတ်ႉတဝႃႇၼၼ်ႉ ဢွၵ်ႇပူၼ်ႉမူၼ်ႉလွတ်ႈၼႂ်းဢေႃးၶလူင်သီႇမႄႈ ပဝ်ႉမၢႆသုင်သုတ်းၼႆႉပဵၼ်ၼိပ်ႉပၢၼ်ႇ။ ၵွပ်ႈပိူဝ်ႈၼၼ် ႁဝ်းၵေႃႈပဵၼ်ၵူၼ်းပုတ်ႉထသႃႇသၼႃႇ လႄႈသင်လိူဝ်သေၼၼ်ႉ ဢၼ်ႁဝ်းၶိုၼ်ႈမႃးပဵၼ်ၸဝ်ႈသၢင်ႇသမၼေႇ ပဵၼ်မႄႈၶၢဝ် ပဵၼ်ၸဝ်ႈသင်ႇၶႃႇရႁၢၼ်းၼၼ်ႉ ပဝ်ႉမၢႆသုင်သုတ်းႁဝ်းၼႆႉပဵၼ်ၼိပ်ႉပၢၼ်ႇ။ ၵွပ်ႈပိူဝ်ႈၼၼ် မိူဝ်ႈဢၼ်ႁူဝ်လုၵ်ႇငဝ်ႈပိုင်းမၼ်း မိူဝ်ႈႁဝ်းတေၶၢမ်ႇပဵၼ်သၢင်ႇၼၼ်ႉၼႆၵေႃႈ မၼ်းတိုၼ်းဝႃႈဝႆႉယူႇ ယဝ်ႉဝႃႈ ၵၢၼ်တီႈႁဝ်းတေၶဝ်ႈမႃးၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉၵေႃႈ ပိူဝ်ႈမီးပဝ်ႉမၢႆ မီးၶေႃႈယၢင်းငၢၼ်းဝႃႈ ၶႂ်ႈလႆႈမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇ တီႈတြႃးတီႈၵတ်းယဵၼ်ၼၼ်ႉ။ ၶႃႇၽေး မီးလွင်ႈတၢင်းဢဵၼ်းဢၢၼ်းၸိူင်ႉၼႆ ၼႆႉ ဢၼ်မိူဝ်ႈႁဝ်းယွၼ်းၵႂၢမ်းတႃႇတေပဵၼ်သၢင်ႇၼၼ်ႉ ၵွပ်ႈပိူဝ်ႈၼၼ် ၶေႃႈယိူင်းဢၢၼ်းဢၼ်ၼၼ်ႉၼႆႉ လီဢဝ်ၶဝ်ႈဢူၵ်းၶဝ်ႈၸႂ်တႄႉတႄႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ သဵၼ်ႈတၢင်းၼိပ်ႉပၢၼ်ႇၼႆႉ တေလႆႈႁဵတ်းၸိူင်ႉႁိုဝ် တေၵႂႃႇၸွမ်းၽႂ် သမ်ႉတေလႆႈဢဝ်ၶိူင်ႈဢၼ်လႂ်လႄႈ ၵႂႃႇၼၼ်ႉၼႆၵေႃႈ ၶႅၼ်းတေႃႈ သြႃႇၸဝ်ႈႁဝ်း ပၢၵ်ႈတၢင်းၼႄပၼ် သြႃႇၸဝ်ႈႁဝ်း ဢိတုမဵတ်ႉတႃႇၵရုၼႃႇ ယႂ်ႇယႂ်ႇၼမ်ၼမ်လူင်လူင်လႄႈ ၸီႉမွၵ်ႇၼႄသဵၼ်ႈတၢင်းၶႃႈပေႉႁေၵမ်းၼႆၼႃႇ။ မိူၼ်ႁဝ်းၶၢမ်ႇသၢင်ႇၼၼ်ႉ မၼ်းမီးၵမ်းဝႆႉၼေႃႈ။ ၵွပ်ႈပိူဝ်ႈၼၼ် ယိူင်းဢၢၼ်းဢၼ်သုင်သုတ်း ဢၼ်ႁဝ်းၶဝ်ႈမႃးၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ မိူၼ်ၼင်ႇပဵၼ် ဢုပႃႇသၵ ဢုပႃႇသိၵႃႇႁဝ်း ယေႃးၵီႇယိင်းၸၢႆးၶဝ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး တီႈၵတ်းယဵၼ်ၼၼ်ႉ ဢမ်ႇၸႂ်ႈဝႃႈ မီးသုၼ်ႇလႆႈသုၼ်ႇပဵၼ် ပုၼ်ႈတႃႇၸဝ်ႈသင်ႇၶႃႇရႁၢၼ်းၵူၺ်းၼႆႉ။ ပုၼ်ႈတႃႇ ဢၼ်ႁဝ်းပဵၼ်ၶူးယိင်းၽူႈၸၢႆး ပဵၼ်ဢုပႃႇသၵ ဢုပႃႇသိၵႃႇ ပုၼ်ႈၸွႆႈထႅမ်ႁႅင်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႃႇ ပေႃးတေႁိူင်းပိူင်းသႂ်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆႉ ၸွင်ႇမီးသုၼ်ႇလႆႈသုၼ်ႇပဵၼ်ယူႇႁႃႉၼႆ။ မီးသုၼ်ႇလႆႈသုၼ်ႇပဵၼ်မိူၼ်ၵၼ်ၵူႈၵေႃႉ။ တႃႇတေပဵၼ်ဢရိယႃႇၼၼ်ႉ ၵူၼ်းၼႆႉၵေႃႈ မၼ်းမီးသုၼ်ႇလႆႈသုၼ်ႇပဵၼ်။ ၵွပ်ႈပိူဝ်ႈၼၼ် မိူဝ်ႈပၢၼ်ပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ ဢရိယႃႇၶဝ်ၼၼ်ႉ ဢၼ်ပဵၼ်ၵူၼ်းၼႆႉ ၼမ်လိူဝ်သေသင်ႇၶႃႇဢႃႈ။ ၼႂ်းမိူင်းသႃႇဝတ်ႉထီႇၼႆႉ ၵူၼ်းမီးယူႇ 70-80 လၢၼ်ႉ ၶႂ်ႈၼမ်ၼႂ်းမိူင်းမၢၼ်ႈမိူင်းထႆးၵွၼ်ႇ။ ၵူၼ်းတီႈတူၵ်းပဵၼ်သေႃးတႃႇပၢၼ်ႇၵႂႃႇၼႆႉ မီးယူႇ 50 လၢၼ်ႉ။ ၵူၼ်းတီႈပဵၼ်လွင်းသေႃးတႃႇပၢၼ်ႇၼၼ်ႉ မီးယူႇ 10 လၢၼ်ႉ။ ၵူၼ်းဢၼ်ပဵၼ်ၵူၼ်းပုတ်ႉထသႃႇသၼႃႇ မီးယူႇ 10 လၢၼ်ႉ။ ၵူၼ်းဢၼ်ပဵၼ်တိတ်ႉထိ မီးယူႇ 10 လၢၼ်ႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢရိယႃႇၼၼ်ႉၵေႃႈ ပိူၼ်ႈတဵမ်ပိၵ်ႉၵႂႃႇသဵင်ႈသဵင်ႈ။ ဢမ်ႇၸႂ်ႈဝႃႈ ဢရိယႃႇၼႆႉ လူဝ်ႇလႆႈပဵၼ်ၸဝ်ႈသင်ႇၶႃႇရႁၢၼ်းၼႆႉ ၵွႆးဝႃႈပဵၼ်ဢရိယႃႇ ဢမ်ႇၸႂ်ႈ။ ၵွပ်ႈပိူဝ်ႈဢရိယႃႇၼၼ်ႉ မၼ်းမီးသုၼ်ႇလႆႈသုၼ်ႇပဵၼ်ယူႇ။ ဢဝ်တင်ႈတႄႇသေႃးတႃႇပၢၼ်ႇ သၵိတႃႇၵၢမ်ႇၼႆႉ ပဵၼ်ၵူၼ်းႁိူၼ်းၵေႃႈ မီးလႆႈပဵၼ်လႆႈ။ ၵွပ်ႈပိူဝ်ႈဝႃႈ သေႃးတႃႇပၢၼ်ႇၼႆႉၵေႃႈ မၼ်းၵေႃႈမိူၼ်ၵူၼ်းထမ်ႇမတႃႇ။ ၵူၺ်းၵႃႈ မၼ်းဢဝ်ဢွၵ်ႇပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ လွင်ႈဢၼ်မီးၵူႈၽူဝ်ၵူႈမေးၼႆႉၵေႃႈ ယင်းမီးလႆႈယူႇၼၼ်ႉၵေႃႈ။ ၵူၺ်းၵႃႈ မၼ်းပဵၼ်တႃႇၼဝိသုတ်ႉထိ သီႇလဝိသုတ်ႉထိ။ သီႇလဝိသုတ်ႉထိၼႆႉ ပွင်ႇဝႃႈ မၼ်းမီးၵွင်ႉၵေႃႈ ပေႃးၸႂ်ဢၼ်မၼ်းမီးၵွင်ႉ မၼ်းၵႂႃႇ မၼ်းပေႃးၸႂ်တီႈမၼ်းမီးယူႇၼၼ်ႉၼႃႇ။ မၼ်းၵႂႃႇ ၶႂ်ႈၵႂႃႇလႆႈၶွင်ပိူၼ်ႈဢႃႈ။ မၼ်းပိူင်ႈၵၼ်ၸိူင်ႉၼၼ် သီႇလဝိသုတ်ႉထိ။ တႃႇၼဝိသုတ်ႉထိ ဢၼ်မၼ်းလူႇမၼ်းတၢၼ်းၵေႃႈ မၼ်းမုင်ႈမွင်းသူးတွင်းဝႃႈ ဢၼ်ၵဝ်လူႇၵဝ်တၢၼ်းၼႆႉ ႁႂ်ႈၵဝ်လႆႈမၢၵ်ႈမီးလီပဵၼ် ႁႂ်ႈလႆႈပဵၼ်ၶုၼ်လီၽီမျၢတ်ႈၼႆႉ မၼ်းမုင်ႈမွင်းဢႃႈ။ ၵွပ်ႈပိူဝ်ႈဝႃႈ ၵုသူဝ်ႇမႂ်ႇ တႃႇၼမႂ်ႇ မၼ်းၵိူတ်ႇၶိုၼ်ႈယဝ်ႉၼႃႇ။ တႃႇၼဢၼ်လႆႈလူႇလႆႈတၢၼ်းၼၼ်ႉ ပဵၼ်တႃႇၼၵဝ်ႇၵူၺ်း ဢၼ်ႁဝ်းယၢမ်ႈႁဵတ်းယၢမ်ႈလူႇယၢမ်ႈတၢၼ်းမႃးၼၼ်ႉ။ ၵွပ်ႈပိူဝ်ႈၼၼ်လႄႈ မၼ်းပိူင်ႈၵၼ်တီႈဝႃႈ ပဵၼ်တႃႇၼဝိသုတ်ႉထိ သီႇလဝိသုတ်ႉထိၼႃႇ။ မၼ်းၵေႃႈယင်းမီးၽူဝ်မီးမေးလႆႈယူႇၼင်ႇၵဝ်ႇ။ မိူၼ်ၼင်ႇ သၵိတႃႇၵၢမ်ႇၼၼ်ႉၼႆႉၵေႃႈ ယင်းတိုၵ်ႉမီးၽူဝ်မီးမေးလႆႈယူႇၼင်ႇၵဝ်ႇ။ မၼ်းယင်းၶၢမ်ႈပူၼ်ႉ ထိုင်ၽင်ႇတႄႉတႄႉၼၼ်ႉၼႃႇတိူဝ်ႉလႄႈ ထိုင်တီႈပဵၼ်ဢၼႃႇၵၢမ်ႇ ရႁၼ်းတႃႇမႃးတႄႉၼႆတႄႉၵေႃႈ တေဢမ်ႇလႆႈမီးၽူဝ်မီးမေး တေလႆႈယူႇႁင်းၶေႃ။ ဢဝ်ဝႃႈ ပေႃးပဵၼ်ဢၼႃႇၵၢမ်ႇ ပေႃးပဵၼ်ၽူႈၸၢႆးၼႆၵေႃႈ တေယူႇမိူၼ်ပီႈမိူၼ်ၼွင်ႉ၊ ပဵၼ်ၽူႈယိင်းတႄႉ လူဝ်ႇလႆႈၵိုင်ႉၵၢင်ႉၶဝ်ႈၵမ်းလဵဝ်ၼႆ။ ပေႃးပဵၼ်ရႁၼ်းတႃႇၸိူဝ်းၼႆႉၵေႃႈ ၵွပ်ႈပိူဝ်ႈၼၼ် ႁဝ်းဝႃႈ တေလႆႈမႃးၵျၢင်ႉတိုဝ်းၵမ်တြႃးၼႆႉ လႆႈဝႃႈ မီးသုၼ်ႇလႆႈသုၼ်ႇပဵၼ်ၵၼ်ၵူႈၵေႃႉ။ ထုၵ်ႇပဵၼ်ၶွင်ႁဝ်းၵူႈၵေႃႉ ပေႃးႁဝ်းၶတ်းၸႂ်လႄႈ ႁဵတ်းၵျၢင်ႉတိုဝ်းၵမ်ၵႂႃႇ မျၢတ်ႈၵေႃႈ ႁဝ်းဢမ်ႇသုမ်းမၼ်းဝႃႈၼၼ်။ ႁဝ်းႁဵတ်းမၢၼ်ႇမၢၼ်ႇဢဝ် ၼႂ်းၶၢဝ်းတၢင်း 11 ဝၼ်း မိူဝ်ႈၼႆႉၵေႃႈ ၶဝ်ႈမႃးဝၼ်းထူၼ်ႈသၢမ် ၶၢဝ်းယၢမ်းဢၼ်ႁဝ်းတေလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ၼႂ်း 8 မူင်း တေႃႇထိုင် 10 မူင်းၼႆႉ မၢင်ၵေႃႉၶႂ်ႈသိုပ်ႇၶိုၼ်းၼင်ႈၵႂႃႇ တေႃႇထိုင် 11 မူင်းၼႆႉၵေႃႈလႆႈ။ ပေႃးပိူၼ်ႈၼင်ႈယဝ်ႉၼႆၵေႃႈ ႁၼ်ပိူၼ်ႈၼင်ႈၵေႃႈ ႁဝ်းၵေႃႈယႃႇပေဢူၼ်မေႃး ႁဝ်းယႃႇပေဢုပ်ႇၵၼ်ဢူၼ်မေႃး ႁဝ်းၵေႃႈတႄႇတႄႇယဵၼ်ယဵၼ်ဢွၵ်ႇၵႂႃႇ ယႃႇပေလၢတ်ႈၵႂၢမ်းသဵင်လင် မၼ်းၸၢင်ႈၵႂႃႇယႃႉတြႃးပိူၼ်ႈ။ မျၢတ်ႈၵေႃႈ ယႃႇပေႁႂ်ႈသုမ်းၼၼ်ႉၼႃႇ ၼႂ်းၶၢဝ်းတၢင်း 11 ဝၼ်းၼႆႉ မျၢတ်ႈယႃႇပေႁႂ်ႈသုမ်း ပဵၼ်ၸိူဝ်ႉဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ ႁဝ်းဢမ်ႇၵၢတ်ႈၼႆၵေႃႈ ပွင်ႇဝႃႈ ႁဝ်းလႆႈဢလၢင်းယူႇ။ သင်ဝႃႈႁဝ်းတူဝ်တွၼ်းၼင်ႈပူၼ်ႉၵႂႃႇၼႆၵေႃႈ ပဵၼ်ၼမ်ႉမျၢတ်ႈႁဝ်း။ ပေႃးႁဵတ်းၸိူင်ႉၼႆတိၵ်းတိၵ်းၼႆ ဢၼ်ႁၼ်ထိုင်လႆႈ ဢမ်ႇႁွတ်ႈၸွတ်ႇၼၼ်ႉ မၼ်းဢမ်ႇမီးလႆႈ မၼ်းတိုၼ်းပဵၼ်လႆႈ။ ဢၼ်ပဵၼ်လႆႈ ဢၼ်ဝႃႈၼႆႉ မၼ်းဢမ်ႇမီးၼႆၼႃႇ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းဝႃႈပဵၼ်ၵူၼ်းပုတ်ႉထသႃႇသၼႃႇ ၼႂ်းပထမယွႆႇၼၼ်ႉ ယင်းတိုၵ်ႉလဵၵ်ႉလဵၵ်ႉၼႆၵေႃႈ ႁဵတ်းၵၢၼ်တြႃးလႆႈယူႇၼင်ႇၵဝ်ႇ။ တေႃႈၼင်ႇမိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ တေႃႈၼင်ႇဢသၢၵ်ႈ 7 ၶူပ်ႇၼႆၵေႃႈ ယင်းပဵၼ်ရႁၼ်းတႃႇၼေႃႈ။ ဢၼ်ၼႆႉႁဝ်းပေႃးပူၼ်ႉ 7 ၶူပ်ႇၵၼ်မူတ်းယဝ်ႉၼႃႇ။ ပဵၼ် 10 ပၢႆ 20 ပၢႆ 30 40 ပၢႆ ၶိုၼ်ႈၼိူဝ်ၼႃႇ။ ၵွပ်ႈပိူဝ်ႈၼၼ် ၼႂ်းပထမယွႆႇၼႆႉ မၼ်းတိုၵ်ႉမီးဝႃႇမီးႁႅင်း တိုၵ်ႉလၼ်ႇၵၼ်ႇ။ ႁဝ်းႁဵတ်းၵၢၼ်ဢၼ်လႂ် သွၼ်ၵၢၼ်ဢၼ်လႂ်ၵေႃႈ မၼ်းလႆႈငၢႆႈ ၼႆႉ မၼ်းတႃႇတေလႆႈႁဵၼ်းႁူႉဢဝ် ပၢႆးပိၺ်ႇၺႃႇ တၢင်းႁူႉတၢင်းမေႃ သင်ဝႃႈၵတ်ႉၶႅၼ်ႇၼႆ ၶတ်းၸႂ်ႁဵတ်းႁႂ်ႈမၼ်းပဵၼ်တူဝ်လီငၢမ်းၵႂႃႇ ၼႂ်းၵၢၼ်တြႃးတႄႉတႄႉၵေႃႈ ႁႃတီႈဝႃႈမၼ်းမီးဢႃႈ ၼႂ်းပထမယွႆႇဢၼ်ၼႆႉ မၼ်းတေလႆႈပဵၼ်ပုၼ်ႈတႃႇ ဢတ်ႉတႁိတ ပုၼ်ႈတႃႇတေလႆႈႁဵၼ်းႁူႉဢဝ် လွင်ႈပၢႆးမေႃပၢႆးႁူႉ ပၢႆးပိၺ်ႇၺႃႇတူဝ်ၸဝ်ႈၵဝ်ႇၼမ်ၼမ်။ တႄႉၼႂ်းတုတိယယွႆႇၼႆႉ ၶၢဝ်းတၢင်း 25 တေႃႇထိုင် 50 ၼၼ်ႉၼႃႇ။ ပထမၼၼ်ႉ တင်ႈတႄႇႁူႉၵႂၢမ်းတေႃႇထိုင် 25၊ တုတိယယွႆႇၼႆႉ တင်ႈတႄႇ 25 26 ၼၼ်ႉ တေႃႇထိုင် 50။ ဢၼ်ၼႆႉၵေႃႈ တေလႆႈႁဵတ်းပရႁိတ ပုၼ်ႈတႃႇၵူၼ်းတင်းၼမ် ပုၼ်ႈတႃႇၵူၼ်းသူၼ်ၼင်ႇ ၵူၼ်းဢၼ်မီးၼႃႈႁေႃတေႃႇႁိူၼ်း တႅင်ႇၼႃႈႁေႃတေႃႇႁိူၼ်းၼၼ်ႉၼႆၵေႃႈ တေလႆႈႁဵတ်းႁဵတ်းသၢင်ႈသၢင်ႈ တေႃႇထိုင် ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆႉ။ ပေႃးဝႃႈႁဵတ်းၵၢၼ်တြႃးၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ပုၼ်ႈတႃႇတူဝ်ၸဝ်ႈၵဝ်ႇလႆႈႁဵၼ်းႁူႉမႃးၼႆၵေႃႈ ထုၵ်ႇလီဢဝ်သင်ႇဢဝ်သွၼ်ၵေႃႈ လူဝ်ႇလႆႈသင်ႇသွၼ်ၵႂႃႇ။ လွင်ႈပရိယတ်ႉလႄႈသင် လွင်ႈပတိပတ်ႉလႄႈသင် ၼႂ်းၶၢဝ်းတၢင်း ဢသၢၵ်ႈ 25 တေႃႇထိုင် 50။ ပေႃးပူၼ်ႉလိူဝ်သေၼၼ်ႉ 50 ၵႂႃႇ 51 တေႃႇထိုင် 75 ၼႆႉၼႆႉ မၼ်းလူဝ်ႇပဵၼ်ဢတ်ႉတႁိတ ပုၼ်ႈတႃႇတူဝ်ၸဝ်ႈၵဝ်ႇ။ ၵွပ်ႈပိူဝ်ႈမၼ်းပူၼ်ႉၶိင်ႇ ပူၼ်ႉၶၢဝ်း ပူၼ်ႉယၢမ်း တႃႇတေႁဵတ်းတေသၢင်ႈ တႃႇတေပုၼ်ႈၵူၼ်းတင်းၼမ်ၼၼ်ႉ။ ၵွပ်ႈပိူဝ်ႈၼၼ် မိူဝ်ႈၶၢဝ်းယၢမ်း ဢသၢၵ်ႈ 50 တေႃႇထိုင် 75 ၼႆႉ ထုၵ်ႇလီဝႆႉဝၢင်းၵၢၼ်သဵင်ႈသဵင်ႈဢဝ်ဢႃႈ။ ၵၢၼ်လုၵ်ႈ ၵၢၼ်ႁေႃ ၵၢၼ်ႁိူၼ်း ၵၢၼ်ဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း ၵၢၼ်မၢၵ်ႈမီးလီပဵၼ် ၸိူဝ်းၼႆႉၼႆႉ ဢဝ်ဝႆႉပဵၼ်သုၼ်ႇၼိုင်ႈ၊ ၵူၺ်းၵႃႈ ၵၢၼ်တူဝ်ၼႆႉ ဢဝ်ဝႆႉပဵၼ်သုၼ်ႇယႂ်ႇ။ ၵွပ်ႈပိူဝ်ႈၵၢၼ်တြႃး ဢၼ်ထုၵ်ႇလီႁဵတ်း ၵၢၼ်ဢၼ်မၼ်းပဵၼ်လွင်ႈထွတ်ႈလွင်ႈမျၢတ်ႈ ၵၢၼ်တီႈဢၼ်မၼ်းမျၢတ်ႈတွၼ်ႈတွၼ်းၵႄႈလိူဝ်ပိူၼ်ႈ ၼႂ်းသႃႇသၼႃႇ ဢၼ်ႁဝ်းယုမ်ႇယမ်ၵိူဝ်းလီ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇၼၼ်ႉ ႁဝ်းလူဝ်ႇၶဝ်ႈႁႃတီႈပိုင်ႈတီႈဢိင်။ ၸႂ်ႈဝႃႈ ယုမ်ႇယမ်လွင်ႈႁုၼ်ႇႁၢင်ႈပုတ်ႉထၶမ်းၽြႃးပဵၼ်ၸဝ်ႈ ဢမ်ႇၸႂ်ႈ။ ဢမ်ႇၸႂ်ႈယုမ်ႇယမ်လိူဝ်ပပ်ႉလိၵ်ႈပၵ်းလၢႆး ဢမ်ႇၸႂ်ႈ။ ဢမ်ႇၸႂ်ႈဝႃႈ ယုမ်ႇယမ်လိူဝ်ဢၼ်ၼုင်ႈၽႃႈသင်ႇၵၢၼ်း ၵွပ်ႈပိူဝ်ႈမၼ်းမီးသီလိူင် သီလမ် သီလႅင်လႄႈ ႁဝ်းယုမ်ႇ ဢမ်ႇၸႂ်ႈ။ ႁဝ်းယုမ်ႇလူၺ်ႈဢၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈမေႃသင်ႇမေႃသွၼ် ထမ်းၽြႃးပဵၼ်ၸဝ်ႈၼၼ်ႉ ၵွပ်ႈပိူဝ်ႈၶေႃႈသင်ႇၵႂၢမ်းသွၼ်မၼ်းၸဝ်ႈၼၼ်ႉ ႁဝ်းလႆႈယုမ်ႇ လႄႈ ဢရိယသင်ႇၶႃႇ သင်ႇၶႃႇၶဝ်ၸဝ်ႈ လႆႈဢဝ်မႃးမွၵ်ႇသင်ႇသွၼ်ပၼ်ႁဝ်းၼႆၵေႃႈ ႁဝ်းၵေႃႈယုမ်ႇဝႆႈၵိူဝ်းလီ။ တၢၼ်ႇႁဝ်းတေႁဵတ်းႁၢႆႉၵေႃႈ ႁဝ်းၵေႃႈဢမ်ႇႁဵတ်းၵႂႃႇ။ တၢၼ်ႇတီႈဢၼ်ႁဝ်းတေႁဵတ်းမိူၵ်ႈလိူင်ႇၵႂႃႇၼႆၵေႃႈ ႁဝ်းၵေႃႈတေပိၼ်ႇၸႂ်လႄႈ ဢမ်ႇႁဵတ်းမိူၵ်ႈႁဵတ်းလိူင်ႇၵႂႃႇ ၼႂ်းတုၸရိၵ်ႈ 10 ပိူင်ၼၼ်ႉ။ ၵွပ်ႈပိူဝ်ႈၶဝ်မေႃဢွၼ်လီသွၼ်ပၼ်ႁဝ်းလႄႈ ႁဝ်းၸင်ႇတေၵိုင်ႇတၢၼ်ႇ ဢၼ်ႁဝ်းလႆႈဝႆႈလႆႈသႃ ၵိုင်ႇတၢၼ်ႇႁဝ်းလႆႈလူႇပူႇၸေႃႇ ၵိုင်ႇတၢၼ်ႇဢၼ်ႁဝ်းလႆႈလူႇၶဝ်ႈသွမ်းၽၵ်းသွမ်း။ ၵွပ်ႈပိူဝ်ႈၶဝ်မေႃသင်ႇမေႃသွၼ် ပဵၼ်ထမ်ႇမၵတိၵ သွၼ်ႁဝ်းပေႃးမေႃဢိမ်ႇပိူဝ်ႇၸႃႉ ၼႂ်းဝတ်ႉတသင်ႇၶႃႇရ ၶွၵ်ႈတၢႆၶွၵ်ႈၵိူတ်ႇၼႆႉ ဢၼ်ၼႆႉၸင်ႇလႆႈၵိုင်ႇတၢၼ်ႇ ဢၼ်ႁဝ်းယုမ်ႇယမ်ဝႆႈသႃဝႃႈ။ ၵွပ်ႈပိူဝ်ႈၼၼ် ပေႃးမီးလွင်ႈတၢင်းယုမ်ႇယမ်ဝႆႈသႃၼႃႇ ဢၼ်ၶဝ်ၸဝ်ႈလႆႈမႃး တြႃးလီ တြႃးမျၢတ်ႈ တြႃးထူးၼၼ်ႉ သဵၼ်ႈတၢင်းတႃႇတေလပ်းလႆႈတုၵ်ႉၶလႆႈတႄႉၼၼ်ႉ ႁဵတ်ႇႁၢၵ်ႈဢဝ်ဢၵျွင်းတုၵ်ႉၶၼၼ်ႉ တေလႆႈႁဵတ်းႁိုဝ်ၼႆ ႁဝ်းၸင်ႇတေဢွၼ်ၵၼ်မႃးၼင်ႈတြႃး ဢွၵ်ႇၽွင်းယၢမ်းမိူဝ်ႈလဵဝ်ၼႆႉၼၼ်ႉၼႃႇ။ ဢၼ်ၼႆႉ ပေႃးဢသၢၵ်ႈႁဝ်း 50 ပူၼ်ႉ ပေႃးဝႃႈတီႈတႄႉတႄႉမၼ်းၼႆၵေႃႈ ပေႃးဢသၢၵ်ႈႁဝ်း 50 ပူၼ်ႉလိူဝ် လႄႈတႄႉၵေႃႈ မၼ်းလူဝ်ႇႁဵတ်းၵၢၼ်တြႃးၼမ်ၼမ်ဢႃႈ။ ၵၢၼ်ၶေႃ ၵၢၼ်ယွၼ်း ၵၢၼ်သူးတွင်းၼႆႉ မၼ်းယွမ်းသုတ်းသဵင်ႈဢေႃႈ ပွၵ်ႈဢႃႈ။ ႁဝ်းယွၼ်းမႃး ဢမ်ႇႁူႉၵီႇၽဝၸၢတ်ႈပၢၼ်၊ သူးတွင်းမႃး ဢမ်ႇႁူႉၵီႇၽဝၸၢတ်ႈပၢၼ်။ ၵမ်းၼႆႉ ႁဝ်းလူဝ်ႇၶတ်းၸႂ်ဢဝ်ၼႃႇ။ ဢၼ်ႁဝ်းယွၼ်းမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး တီႈၵတ်းယဵၼ်ၼၼ်ႉ မၼ်းမႃးႁွတ်ႈၸွတ်ႇထိုင်တီႈတူဝ်ႁဝ်းၸႂ်ႁဝ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ႁဝ်းလူဝ်ႇၶတ်းၸႂ်လႄႈ ၸၢင်ႈတိုဝ်းၵမ်ၵႂႃႇ။ ၸင်ႇဝႃႈ ပေႃးၶႂ်ႈႁၼ်တြႃးၼႆၵေႃႈ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶၼၼ်ႉၼႃႇ။ ပေႃးႁၼ်တုၵ်ႉၶၵေႃႈ ႁၼ်တြႃးၼၼ်ႉၼႃႇ၊ ႁၼ်ၸဵပ်း ႁၼ်တုၵ်ႉၶၵေႃႈ ႁၼ်တြႃးဝႃႈ၊ ပေႃးႁၼ်တြႃးၼႆၵေႃႈ ႁၼ်ၽြႃးဝႃႈ။ ပေႃးၵူဝ်ၸဵပ်း ၵူဝ်တုၵ်ႉၶၵေႃႈ ပွင်ႇဝႃႈ တိုၼ်းဢမ်ႇႁၼ်လႆႈဝႃႈတြႃး။ ပေႃးဢမ်ႇႁၼ်လႆႈတြႃးၼႆၵေႃႈ ၽြႃးဢၼ်ဝႃႈတႄႉ ယႃႇပေဝူၼ်ႉလေႃႇ တႃႇတေႁၼ်။ ဢမ်ႇၸႂ်ႈဝႃႈ ဢဝ်တႃၼိူဝ်ႉတူၺ်း ဢၼ်ပိူၼ်ႈႁဵတ်းႁုၼ်ႇႁၢင်ႈၼႆႉ ဢမ်ႇၸႂ်ႈပဵၼ်ၽြႃးဢၼ်တႄႉဝႃႈၼၼ်။ ၽြႃးဢၼ်တႄႉၼႆႉ မၼ်းယူႇၼႂ်းၸႂ်ႁဝ်းၵူႈၵေႃႉ။ ၽြႃးဢၼ်တႄႉၼၼ်ႉ ၵွပ်ႈပိူဝ်ႈသင်လႃႇ မၼ်းႁၼ်ယၢပ်ႇႁၼ်ယဵမ်းၼႃႇၼၼ်ႉၼႆႉ ပုတ်ႉထၽႃႇသႃႇၼႆႉ ပုတ်ႉထၼႆႉ ပဵၼ်ၵေႃႉႁူႉၵေႃႉတိုၼ်ႇဝႃႈ၊ ၽႃႇသႃႇ ၸႅင်ႈလႅင်းတီႈၵတ်းယဵၼ်ဝႃႈ။ ၸင်ႇလႆႈၵိုင်ႇတၢၼ်ႇဝႃႈ ပဵၼ်ပုတ်ႉထၽႃႇသႃႇဝႃႈ။ ပုတ်ႉထ ၽူႈႁူႉ ၽူႈတိုၼ်ႇ ၵေႃႉႁူႉ ႁူႉသင် ႁူႉတုၵ်ႉၶပဵၼ်ဢၼတ်ႉတၼႆႉ တိုၼ်ႇၼႆႉ တိုၼ်ႇၼႆႉ ပွင်ႇဝႃႈ မၼ်းတၢႆၼၼ်ႉၼႃႇ ပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ၸႅင်ႈလႅင်းတီႈၵတ်းယဵၼ်ၼႆႉ ဢၼ်မၼ်းၸဵပ်းၸဵပ်း သႅပ်ႇသႅပ်ႇ မႆႈမႆႈ ၵႅၼ်ႇၵႅၼ်ႇ ယင်းႁူႉဝႃႈ မၼ်းပဵၼ်ဢၼတ်ႉတၼၼ်ႉ ပိူၼ်ႈႁွင်ႉဝႃႈ ပဵၼ်ၽႃႇသႃႇဝႃႈ။ မၼ်းႁူႉလႆႈယၢပ်ႇ ႁၼ်လႆႈယၢပ်ႇၼႃႇ။ မၢင်ပွၵ်ႈ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၵေႃႈ ၼင်ႇႁိုဝ်လႄႈ မၼ်းတေႁၢႆၸဵပ်း ႁၢႆၵူၼ်ႉ ႁၢႆၶိုၼ်ႈ ၼၼ်ႉလႄႈ မၼ်းတေႁၢႆမႆႈ ႁၢႆလိူတ်ႇ ႁၢႆလွၼ်ႉၼႆႉ ႁဝ်းႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈၼႃႇ။ ထုၵ်ႇတီႈၼူတ်ႈၵေႃႈၼူတ်ႈပၼ်၊ ထုၵ်ႇတီႈမိပ်ႇၵေႃႈမိပ်ႇပၼ်၊ ထုၵ်ႇတီႈတႃးၵေႃႈတႃးပၼ်၊ ထုၵ်ႇတီႈထူဝ်းၵေႃႈထူဝ်းပၼ်၊ ထုၵ်ႇတီႈၵိၼ်ယႃႈၵေႃႈၵိၼ်ယႃႈပၼ်မၼ်းၼၼ်ႉၼႃႇ။ ၵူၺ်းၵႃႈ ႁဵတ်းၸိူင်ႉၵေႃႈ လၢႆးဢမ်ႇႁၢႆ၊ ၵွပ်ႈပိူဝ်ႈဝႃႈ မၼ်းၵႂႃႇယႃဢမ်ႇၸပ်းတီႈမၼ်းၼႃႇ။ မၼ်းၶူမ်းႁူဝ် ၵႂႃႇယႃတွင်ႉၼႃႇ၊ ၸဵပ်းတွင်ႉသမ်ႉ ၵႂႃႇယႃႁူဝ်ၼၼ်ႉၼႃႇ။ မၼ်းယႃဢမ်ႇၸပ်းတီႈမၼ်းၼႃႇ၊ ယၢႆးဢမ်ႇၸပ်းတီႈမၼ်းၼႃႇ။ ၶူမ်းလင်သမ်ႉ ၵႂႃႇယၢႆးတွင်ႉၼႃႇ၊ မၼ်းဢမ်ႇႁၢႆၶူမ်းလႆႈဝႃႈ။ ၵွပ်ႈပိူဝ်ႈယၢႆးဢမ်ႇၸပ်းတီႈမၼ်းလႄႈပဵၼ်။ ၵွပ်ႈပိူဝ်ႈၼၼ်ၼႃႇ မၼ်းလိုၵ်ႉပေႃးတၢၼ်ႇၼၼ်ႉၼႆ ယင်းႁၼ်လႆႈၼႆ ၼႆႉႁွင်ႉဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉသမ်ႉ မၼ်းလိူဝ်ဢူၵ်းလိူဝ်ၸႂ် ၶၢၼ်ဢူၵ်းၶၢၼ်ၸႂ်ၼႃႇ၊ မၼ်းၶၢၼ်ၸႂ်တုၵ်ႉၶ ၶၢၼ်ၸႂ်ပူၼ်ႉတီႈပူၼ်ႉတၢင်းၼႃႇ။ ႁဝ်းယင်းႁူႉဝႃႈ မၼ်းပဵၼ်ဢၼတ်ႉတလႆႈၼၼ်ႉၼႆ ႁွင်ႉဝႃႈပဵၼ်ပုတ်ႉထၽႃႇသႃႇဝႃႈၼၼ်။ ႁဝ်းပဵၼ်ပုတ်ႉထသႃႇသၼႃႇ ဢၼ်ၸႅတ်ႈဝႃႈ ယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ၊ ယုမ်ႇဝႃႈတုၵ်ႉၶၼႆႉပဵၼ်ဢၼတ်ႉတ၊ ယုမ်ႇဝႃႈၸဵပ်းၼႆႉပဵၼ်ဢၼတ်ႉတၼႆႉ ၼႆႉႁဝ်းပဵၼ်ၵူၼ်းမၼ်းၼေႃႈ၊ ပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ငၢႆႈငၢႆႈၵေႃႈ ပဵၼ်ၵူၼ်းပုတ်ႉထသႃႇသၼႃႇ။ ပုတ်ႉထသႃႇသၼႃႇၼႆႉ မၼ်းဢမ်ႇၸႂ်ႈပဵၼ်ပုတ်ႉထ တီႈဢၼ်ၶေႃယွၼ်းဢဝ်ၼေႃႈ၊ ဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈ တေၽၢၼ်ႇသၢင်ႈပၼ်ႁဝ်းလႆႈ ဢမ်ႇၽၢၼ်ႇ။ မၼ်းၸဝ်ႈၵေႃႈ တေႃႇတႄႉ မွၵ်ႇၼႄသဵၼ်ႈတၢင်းပၼ်ႁဝ်းၵူၺ်းၼႃႇ၊ ပေႃးႁဝ်းဢမ်ႇၵႂႃႇၵေႃႈ ၸၢင်ႈႁဵတ်းႁိုဝ်။ ပေႃးႁဝ်းၵႂႃႇတႄႉၵေႃႈ တေႁွတ်ႈၸွတ်ႇထိုင်ၼင်ႇၵဝ်ႇ။ ပေႃးႁဝ်းဢမ်ႇၵႂႃႇၼႆ သူးတွင်းမုင်ႈမွင်းၸိူဝ်းၵေႃႈ ၽႂ်ဢမ်ႇပၼ်ၵၼ်လႆႈၼႃႇ။ ပေႃးပၼ်လႆႈတႄႉ ၽြႃးပဵၼ်ၸဝ်ႈႁဝ်း ၶႅၼ်းမီးၸႂ်မဵတ်ႉတႃႇ မႁႃႇၵရုၼႃႇ ဢၼ်ယႂ်ႇလူး၊ ပၼ်မူတ်းယဝ်ႉ ႁဝ်းတေဢမ်ႇမႃးၵိူတ်ႇထႅင်ႈဢိၵ်ႇၵေႃႉၼႆ။ ပေႃးမၼ်းပၼ်လႆႈလႄႈ ပေႃးႁဝ်းသမ်ႉယွၼ်းလႆႈ ဢၼ်ဝႃႈၼၼ်ႉ ၵူၼ်းမေႃၶေႃမေႃယွၼ်းၵေႃႈ ၼမ်ၼႃႇလူး။ ၵူၼ်းၼႂ်းပုတ်ႉထသႃႇသၼႃႇ တင်းသဵင်ႈ မိူင်းထႆး မိူင်းမၢၼ်ႈ မိူင်းၵမ်ႇပူးၶျႃး မိူင်းလၢဝ်း မိူင်းၵူႈတီႈၵူႈတၢင်း မိူင်းၶႄႇ မိူင်းထိပႅတ်ႉ မိူင်းၼီႇပေႃး ၶဝ်ၸိူဝ်းၼႆႉ ဢၼ်ပဵၼ်ပုတ်ႉထသႃႇသၼႃႇ ထေႇရဝႃႇတလႄႈသင် မႁႃႇယၢၼ်းလႄႈသင် ၸိူဝ်းၼႆႉ မေႃယွၼ်းၵၼ်သဵင်ႈသဵင်ႈ ဢၼ်ၼိပ်ႉပၢၼ်ႇၼႆႉ။ ပေႃးမၼ်းယွၼ်းငၢႆႈလႄႈ ပၼ်ၵၼ်ငၢႆႈ တၢၼ်ႇၼၼ်ႉၼႆၵေႃႈ ႁၢမ်းမူတ်းယဝ်ႉ ၼႂ်းဝၢၼ်ႈႁဝ်းမိူင်းႁဝ်းၼႆႉ ဢမ်ႇမီးၽႂ်ယူႇဢႃႈ ၵႂႃႇမူတ်းယဝ်ႉ ၼိပ်ႉပၢၼ်ႇ။ ၵွပ်ႈပိူဝ်ႈမၼ်းယွၼ်းလႆႈ မၼ်းပၼ်ၵၼ်လႆႈ ၸွင်ႇဝႃႈတေလႆႈႁဵတ်းဢဝ်ၼၼ်ႉၼႃႇ၊ ပေႃးဢမ်ႇႁဵတ်းဢဝ်ၵေႃႈ ဢမ်ႇလႆႈဢႃႈ။ ၵူၺ်းၵႃႈ တႃႇတေႁဵတ်းဢဝ်ၼၼ်ႉၼႆၵေႃႈ တေလႆႈႁူႉသဵတ်ႈၸႃႇတြႃးသီႇပိူင်ဢႃႈ။ ပေႃးႁဝ်းဢမ်ႇႁူႉလွင်ႈတၢင်းဢၼ်မၢၼ်ႇမႅၼ်ႈသီႇဢၼ်ယဝ်ႉၼႆၵေႃႈ ႁဝ်းၵေႃႈဢမ်ႇႁွတ်ႈၸွတ်ႇထိုင်။ တီႈတႄႉ ဢၼ်ၵၢၼ်တေႁဵတ်းမၼ်းတႄႉ တင်းသဵင်ႈၼႆႉ မီးသၢမ်ဢၼ်ၵူၺ်း။ ဢၼ်ႁွတ်ႈၼႆႉ မၼ်းလႆႈဝႃႈ မၼ်းသွၼ်ႇဢႃႈ၊ ပေႃးႁဵတ်းၵၢၼ်မၼ်းၵေႃႈ မၼ်းတိုၼ်းလႆႈဢႃႈ။ မိူၼ်ႁဝ်းၶႂ်ႈမၢၵ်ႈမီးလီပဵၼ်ၼႆ ႁဝ်းလူဝ်ႇၵႃႉလူဝ်ႇၶၢႆၼၼ်ႉၼႃႇ။ မိူၼ်ႁဝ်းၶႂ်ႈလႆႈၶဝ်ႈၵေႃႈ ႁဝ်းလူဝ်ႇႁဵတ်းၼႃးၼၼ်ႉၼႃႇ။ ႁဝ်းၶႂ်ႈလႆႈၽၵ်းၵေႃႈ ႁဝ်းလူဝ်ႇႁဵတ်းသူၼ်ၼၼ်ႉၼႃႇ ၸင်ႇတေလႆႈၼၼ်ႉၼႃႇ။ ႁဝ်းၶႂ်ႈၵိၼ်ၽၵ်းၵၢတ်ႇလႄႈသင် ၶႂ်ႈၵိၼ်ၽၵ်းဝူဝ်ႇ ၽၵ်းမီႇႁေႃ ၽၵ်းမၢၵ်ႇၽိၵ်ႉလႄႈသင် ႁဝ်းလူဝ်ႇပုၵ်ႇတူၼ်ႈမၼ်းၼၼ်ႉၼႃႇ။ မၼ်းၵေႃႈပဵၼ်ၼၼ်ၼၼ်ႉၼႃႇ။ ဢၼ်ႁဝ်းတေလႆႈၶဝ်ႈ ႁဵတ်းၸိူင်ႉႁိုဝ် တေလႆႈၶဝ်ႈမႃးၼႆၵေႃႈ ႁဝ်းလူဝ်ႇထႆ ႁဝ်းလူဝ်ႇဝၢၼ်ႇ ၵႃႈမၼ်း ထိုင်တေလႆႈမႃး သမ်ႉလူဝ်ႇပုၵ်ႇသွမ်ႈ တေလႆႈလုမ်းလႃးတူၼ်ႈမၼ်း တေလႆႈပုၵ်ႇၺႃးၶိင်ႇ ၺႃးၶၢဝ်း ၺႃးယၢမ်းမၼ်း။ ဢမ်ႇၸႂ်ႈၶိင်ႇပိူၼ်ႈပုၵ်ႇၵေႃႈ မၼ်းဢမ်ႇလႆႈၼင်ႇၵဝ်ႇ၊ လူဝ်ႇတူၺ်းၶိင်ႇတူၺ်းၶၢဝ်းမၼ်းပုၵ်ႇၵၼ်ၼႃႇ။ ဢၼ်မိူၼ်ႁဝ်း ပဵၼ်ၸၢဝ်းၼႃး ပဵၼ်ၵူၼ်းႁဵတ်းႁႆႈႁဵတ်းၼႃးၵေႃႈ မိူၼ်ၵၼ်ၼင်ႇၵဝ်ႇ။ ဢၼ်ႁဝ်းႁဵတ်းၼႃးၼႆႉၵေႃႈ ပိူဝ်ႈသင်၊ ၵွပ်ႈပိူဝ်ႈႁဝ်းၶႂ်ႈလႆႈၶဝ်ႈဢႃႈ ႁဝ်းၸင်ႇတေႁဵတ်းဢႃႈ။ ပေႃးဝႃႈတေသုမ်းတႄႉၵေႃႈ ၵေႃႈလႆႈတေဢမ်ႇႁဵတ်းၼင်ႇၵဝ်ႇ။ ပေႃးႁဵတ်းၼႃးသမ်ႉ ဢမ်ႇဢွၵ်ႇၶဝ်ႈတႄႉၵေႃႈ ၽႂ်ၵေႃႈတေဢမ်ႇႁဵတ်း။ ႁဵတ်းၼႃးၵေႃႈ ပိူဝ်ႈၶႂ်ႈလႆႈၶဝ်ႈ၊ ႁဵတ်းသူၼ်ၵေႃႈ ပိူဝ်ႈၶႂ်ႈလႆႈၽၵ်းဢႃႈ။ မၼ်းမိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းႁဵတ်းၵၢၼ်တြႃးၼႆႉၼႆၵေႃႈ ၵွပ်ႈပိူဝ်ႈပဝ်ႉမၢႆသုင်သုတ်းၼႆႉ ပဵၼ်ၼိပ်ႉပၢၼ်ႇၼႃႇ။ ၵေႃႈၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ႁဝ်းၸင်ႇတေႁဵတ်းဢႃႈ။ ပေႃးႁဝ်းၵူဝ်ၼႃႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ႁဵတ်းႁႂ်ႈႁဝ်းၵိူတ်ႇသင်ႇဝေႇၵတြႃး၊ ႁဵတ်းႁႂ်ႈႁဝ်းဢိမ်ႇဝိူဝ်ႇၸၢၼ်ႈ ၵူဝ်ၼႃႇ တႃႇတေလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆၼႆႉ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ႁဝ်းတေဢမ်ႇလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆၼႆႉ တေဢဝ်တြႃးႁူဝ်လႂ်လႄႈ တေဢွၵ်ႇပူၼ်ႉမူၼ်ႉလွတ်ႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉၼႆ ႁဝ်းၸင်ႇတေမႃးႁဵတ်းၼၼ်ႉၼႃႇၵၢၼ်။ ဢၼ်ၼႆႉ ႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်၊ ပဵၼ်ဢတ်ႉတ။ ဢတ်ႉတဢဝ်ၵိူတ်ႇ ဢတ်ႉတဢဝ်ထဝ်ႈ ဢတ်ႉတဢဝ်ပဵၼ် ဢတ်ႉတဢဝ်တၢႆ။ တႃႇတေဢမ်ႇလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆ ထႅင်ႈၼၼ်ႉၼႃႇ သမ်ႉပဵၼ်သင်၊ ပဵၼ်ဢၼတ်ႉတ။ ဢၼတ်ႉတၼႆႉ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ဢၼ်ႁဝ်းတုၵ်ႉၶၵူႈဝၼ်းဝၼ်း ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဢတ်ႉတ။ ဢတ်ႉတၼွၵ်ႈလႄႈ ဢတ်ႉတၼႂ်း ပိူၼ်ႈမီးလိူဝ်ၵဝ် ပိူၼ်ႈပဵင်းၵဝ် ၵဝ်မီးလိူဝ်ပိူၼ်ႈ ၵဝ်ၽၢၼ်လိူဝ်ပိူၼ်ႈ ၸိူင်ႉၼႆ။ ပေႃးပိူၼ်ႈမီးလိူဝ်ၵဝ် ၵဝ်ဢမ်ႇၶတ်းၸႂ်တေမီးမိူၼ်ပိူၼ်ႈ။ UHF 连接成功。 ပေႃးပိူၼ်ႈမီးလိူဝ်ၵဝ်ၼႆႉ ၵဝ်ၵေႃႈသမ်ႉၶႂ်ႈမီးလိူဝ်ပိူၼ်ႈ ၶႂ်ႈပဵင်းပိူၼ်ႈ။ ၵွပ်ႈပိူဝ်ႈမီးပိူၼ်ႈ ၵွပ်ႈပိူဝ်ႈမီးႁဝ်း ၵွပ်ႈပိူဝ်ႈမီးၶဝ် ၵွပ်ႈပိူဝ်ႈမီးၵဝ်။ ၸင်ႇဝႃႈ ဢတ်ႉတၼွၵ်ႈၼႆႉ မၼ်းၼိၸၢၵ်ႈယႃႉၵဝ်ႈ ၵူႈၶိင်ႇၵူႈၶၢဝ်းယၢမ်း။ လွင်ႈပိူၼ်ႈ လွင်ႈၶဝ် လွင်ႈႁဝ်းၼၼ်ႉ မၼ်းပဵၼ်ဢတ်ႉတၼွၵ်ႈ၊ လွင်ႈၵဝ်ၼၼ်ႉသမ်ႉ ပဵၼ်ဢတ်ႉတၼႂ်းၼႆႉၼႃႇ။ ဢၼ်ၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈမၼ်း။ ၸင်ႇဝႃႈ ၼင်ႇႁိုဝ်လႄႈ ပေႃးတေႁူႉလွင်ႈတၢင်း ဢၼ်သဵတ်ႈၸႃႇမၢၼ်ႇမႅၼ်ႈသိုဝ်ႈၸႂ်ႈၼၼ်ႉၼႆႉ ဢၼ်ႁဝ်းမႃးၼင်ႈတြႃးယူႇမိူဝ်ႈလဵဝ်ၼႆႉ ႁႂ်ႈႁၼ်ၸဵပ်းၵႅၼ်းတူင်ႉတွတ်ႇၼဵတ်းသၢၼ်ႇၼၼ်ႉၼႃႇ။ ဢၼ်ၸဵပ်း ဢၼ်ၵႅၼ်း ဢၼ်သႅပ်ႇမႆႈ ဢၼ်ႁွၼ်ႉ ဢၼ်ၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ။ တုၵ်ႉၶတႄႉ မၼ်းမီးတႄႉ ႁၼ်လႆႈၵူႈၵေႃႉ ဢၼ်ၸဵပ်းဢၼ်သႅပ်ႇၼႆႉ။ ၵွပ်ႈပိူဝ်ႈသင်လႄႈ ၸဵပ်းၵႅၼ်းၼႃႇ၊ ၵွပ်ႈပိူဝ်ႈသင်လႄႈ မႆႈႁွၼ်ႉၵတ်းယူႇၼႃႇ၊ ၵွပ်ႈပိူဝ်ႈသင် ပဵၼ်ဢၵျွင်းမၼ်းၼႆႉ၊ ၵွပ်ႈပိူဝ်ႈၵဝ် ဢတ်ႉတၵဝ် ပဵၼ်ဢၵျွင်းမၼ်း၊ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ်။ ဢၼ်ၼႆႉ ပဵၼ်ႁဵတ်ႇႁၢၵ်ႈ။ မၵ်ႉၵသဵတ်ႈၸႃႇမႃး ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ မၼ်းပဵၼ်ဢၼတ်ႉတ။ ၽႃႇဝၼႃႇၵိတ်ႉၸ တသ်ႉသၼၵိတ်ႉၸ ပႁႃႇၼၵိတ်ႉၸ။ ၽႃႇဝၼႃႇၵိတ်ႉၸ ၼင်ႈႁႂ်ႈႁၼ်ၸဵပ်း၊ တသ်ႉသၼၵိတ်ႉၸ ႁူႉၸၵ်းႁဵတ်ႇၸဵပ်း၊ ပႁႃႇၼၵိတ်ႉၸ ပေႃးႁူႉယဝ်ႉၵေႃႈ ဢဝ်ဢွၵ်ႇ ႁဵတ်ႇၸဵပ်းၼၼ်ႉ။ တႄႉဝႃႈ ႁႃႁၼ်တတ်းၼၼ်ႉ ႁႃၸဵပ်း ႁၼ်ႁဵတ်ႇၸဵပ်း တတ်းႁဵတ်ႇၸဵပ်း။ ပေႃးႁဝ်းၼင်ႈၵႂႃႇၼႆၵေႃႈ မၼ်းၸဵပ်းတီႈလႂ်၊ ၸဵပ်းတီႈႁူဝ် တီႈၶႃ တီႈမိုဝ်းႁႃႉ၊ ယွၼ်ႉပိူဝ်ႈမီးသင်လႄႈၸဵပ်း၊ ယွၼ်ႉပိူဝ်ႈႁဝ်းယူႇမႃးမီးႁူဝ်၊ ပေႃးမီးႁူဝ် ႁဝ်းလူဝ်ႇသင်ႇဝႃႈ မၼ်းလႆႈဝႃႈ ယႃႇပေၸဵပ်းလူးႁူဝ်၊ ၵိုတ်းပႅတ်ႈၵမ်းၼိုင်ႈၵွၼ်ႇ။ တွင်ႉ ယႃႇပေၸဵပ်းလႄႈ၊ ဢႅဝ် ယႃႇပေၸဵပ်းလႄႈၼႆ ပေႃးမၼ်းပဵၼ်ၶွင်ႁဝ်းတႄႉ ၼၼ်ႉၼႃႇ မၼ်းမွၵ်ႇၼႄလွင်ႈတၢင်းတီႈဝႃႈ မၼ်းဢမ်ႇၸႂ်ႈၶွင်ႁဝ်း။ ပေႃးမၼ်းပဵၼ်ၶွင်ႁဝ်းတႄႉၵေႃႈ မၼ်းဢမ်ႇလူဝ်ႇၸဵပ်း၊ ႁဝ်းလူဝ်ႇသင်ႇမၼ်းလႆႈ။ ၵွပ်ႈပိူဝ်ႈမီးလွင်ႈတၢင်းယိပ်းယပ်းၵပ်းပၼ်ဝႆႉဝႃႈ ပဵၼ်ႁဝ်း မီးႁဝ်း ပဵၼ်ႁူဝ်ႁဝ်း ၶႃႁဝ်း မိုဝ်းႁဝ်း တူဝ်ႁဝ်းၼၼ်ႉၼႃႇ။ ပေႃးဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ၵေႃႈဢမ်ႇၸၢင်ႈဢဝ်လႆႈၸဵပ်းဢႃႈ။ တႄႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼၼ်ႉၵေႃႈ ဝူၼ်ႉတူၺ်းလီလီ။ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းလီလီငၢမ်းငၢမ်းယဝ်ႉၼႆၵေႃႈ တတ်းတႄႉတႄႉ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇဢၵျွင်းၸဵပ်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶၼၼ်ႉပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶပဵၼ်သင်၊ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်တွင်ႉၵဝ်ၸဵပ်း ပဵၼ်ဢႅဝ်ၵဝ်ၸဵပ်း ပဵၼ်ႁူဝ်ၵဝ်ၶိုၼ်ႈ။ ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး ၸဵပ်းဢမ်ႇမီး မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်းၵႅၼ်းတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ။ ထမ်းၸႂ်ႁူႉ ဢၼ်ၸဵပ်းၵႅၼ်းတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။